ၶၢဝ်ႇ PNO ႁေႃႈလိုပ်ႈၵူၼ်းမိူင်း ၶူဝ်းၶဵင်ႇၵေႃႉပၢႆ သွင်ဢိူင်ႇ ၼႂ်းၸႄႈဝဵင်းသီႇသႅင်ႇ။ ၵူၼ်းမိူင်းတႃႇသွင်ဢိူင်ႇ ႁူဝ်ၼပ်ႉၵူၼ်း ႁူၵ်းႁဵင်ၵေႃႉပၢႆ ဢၼ်မီးၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼၼ်ႉ လႆႈထုၵ်ႇၸုမ်းပျီႇတူႉၸိတ်ႉ PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ႁေႃႈလိုပ်ႈၼႆ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပူဝ်ႇ PNLO ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ၵူၼ်းဝၢၼ်ႈတီႈၼႂ်းဢိူင်ႇဝၢၼ်ႈၼွင်ၵျေႃး မိူၼ်ၼင်ႇ ဝၢၼ်ႈတပူးထူဝ်ႇ၊ ဝၢၼ်ႈၵွင်းထူဝ်ႇ၊ ဝၢၼ်ႈလွႆငွၼ်း၊ ဝၢၼ်ႈၼွင်ပူဝ်ႇ၊ ဝၢၼ်ႈပိၼ်ႇၸႅၵ်ႉ လႄႈ ဢိူင်ႇတွင်ႇသျေႇ ဢမ်ႇၼၼ် ၼွင်ထဝ် ႁူၵ်းဝၢၼ်ႈ လႄႈ ဝၢၼ်ႈၵလႃးလမ် ၸႃႉၵႂႃႇၸိူဝ်းၼႆႉ ၼႂ်းၸႄႈဝဵင်းသီႇသႅင်ႇၼၼ်ႉ ႁူဝ်ၼပ်ႉၵူၼ်း 6000 ၵေႃႉပၢႆ လႆႈထုၵ်ႇၸုမ်းပျီႇတူႉၸိတ်ႉ PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ႁေႃႈလိုပ်ႈၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 7 လိူၼ်ၸုၼ်ႇၼၼ်ႉ ၸုမ်း PNO ဢွၵ်ႇလိၵ်ႈၵႂႃႇဝႃႈ ၵူၼ်းဝၢၼ်ႈၼႂ်းဝၢၼ်ႈ ၼႂ်းဢိူင်ႇၸိူဝ်းၼၼ်ႉ တေလႆႈၶၢႆႉပၢႆႈဢွၵ်ႇ ၼႂ်းဝၼ်းထီႉ 15 လိူၼ်ၸုၼ်ႇၼႆႉ ပဵၼ်ဝၼ်းလိုၼ်းသုတ်း။ သင်ဢမ်ႇၶၢႆႉဢမ်ႇဢွၵ်ႇ တိုၵ်ႉယူႇၼႂ်းဝၢၼ်ႈပေႃးၼႆ တေဢမ်ႇလႆႈဢဝ်ပုၼ်ႈၽွၼ်းသင် ဝႃႈၼႆ။ ၵူၼ်းမိူင်းၼႆႉ ဢမ်ႇၵႂႃႇတီႈပၢင်သဝ်းၵူၼ်းပၢႆႈၽေးသိုၵ်း ဢမ်ႇၼၼ် တီႈလွႆၼၼ်ႉ ယွၼ်ႉဢမ်ႇၶႂ်ႈႁႂ်ႈတုမ်ႉတိူဝ်ႉၽေးသိုၵ်း။ ၶဝ်ဢွၵ်ႇၶေႃႈသင်ႇမႃးဝႃႈ ႁႂ်ႈၵႂႃႇၸူႉတုမ်ၵၼ်ဝႆႉ တီႈၵျွင်းၽြႃးမူၺ်တေႃႇၼၼ်ႉ တင်းမူတ်း ဝႃႈၸိူင်ႉၼႆဢေႃႈ။ လွင်ႈၼႆႉ မၼ်းမိူၼ်တင်းတီႉၺွပ်းၵူၼ်းမိူင်း သဝ်ၶွၵ်ႈၶင်ဝႆႉၵူၺ်းၼႆ ၶုၼ်ရဵင်းယၢၼ်ႇ ၽူႈၶၢၼ်ပၢၵ်ႇ PNLA လၢတ်ႈၼင်ႇၼႆ။ ၸုမ်း PNO ဢွၵ်ႇၶေႃႈၸီႉသင်ႇဝႆႉဝႃႈ ၵူၼ်းၸိူဝ်းဢၼ်ၶၢႆႉဢွၵ်ႇဝၢၼ်ႈၵႂႃႇၼၼ်ႉ တေဢမ်ႇလႆႈၵႂႃႇယူႇၸွမ်းသူၼ် လႄႈ တီႈပၢင်သဝ်းၵူၼ်းပၢႆႈၽေးသိုၵ်း၊ တေလႆႈၵႂႃႇယူႇသဝ်းတီႈၵျွင်းမူၺ်တေႃႇ ဝၢၼ်ႈၽြႃးၽိဝ်ႇ ၸႄႈဝဵင်းသီႇသႅင်ႇၼၼ်ႉၵူၺ်း ဝႃႈၼႆ။ ဝၢႆးသေသူင်ႇလိၵ်ႈသင်ႇႁႂ်ႈၵူၼ်းမိူင်း လႆႈၶၢႆႉဢွၵ်ႇဝၢၼ်ႈၵႂႃႇယဝ်ႉၼၼ်ႉ လႆႈႁူႉဝႃႈ ၶွင်ႇသီႇသိုၵ်းမၢၼ်ႈ လႄႈ ၸုမ်းသိုၵ်းပျီႇတူႉၸိတ်ႉ PNO ၶဝ် မႃးပၵ်းတပ်ႉဢဝ်တီႈယူႇဝႆႉ ၸွမ်းၸိူဝ်းၼႂ်းဝၢၼ်ႈၸိူဝ်းၼႆႉ ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ လႄႈ ပျီႇတူႉၸိတ်ႉ PNO ၶဝ်ၵေႃႈ ၶဝ်ႈမႃးၼႂ်းဝၢၼ်ႈ ဢၼ်မီးၽင်ႇၽၢႆႇဢွၵ်ႇၼွင်ၾၢႆၶုၼ် တင်းၼမ်တင်းလၢႆလႄႈ ၵူၼ်းဝၢၼ်ႈဢမ်ႇယွမ်းႁႃႈဝၢၼ်ႈ လႆႈဢွၼ်ၵၼ်ၶၢႆႉပၢႆႈဢွၵ်ႇဝၢၼ်ႈတင်းမူတ်း ၼႆယဝ်ႉ။ ယဝ်ႉၵေႃႈ သၢႆသိုၵ်းၶဝ် ဢၼ်ထူဝ်းမႃးမီးၸွမ်းတၢင်းၼၼ်ႉ ဢဝ်ၵွင်ႈလူင် လႃႈလီႈလမ်း ပိုတ်းယိုဝ်းသႂ်ႇၸွမ်းဝၢၼ်ႈ ဢမ်ႇထၢတ်ႇဢမ်ႇဝၢႆးသေ ၶိုၼ်းယေးၵူၼ်းဝၢၼ်ႈၵေႃႈ ဢဝ်ၾႆးၸုတ်ႇၽဝ်ပႅတ်ႈ ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ ၶႃႈလႆႈဢိင်ဢဝ်မႃးတီႈ ၶွင်ႇငရႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။